မိူဝ်ႈၽွင်းယၢမ်းပိူၼ်ႈသူမ်ႇမၢင်ႇၼင်မႃးၼၼ်ႉ မၼ်းၸၢႆးတေၵျွၵ်းသေ ယဝ်ႉၵေႃႈ တိၼ်ၽၢႆႇၶႂႃၼၼ်ႉ တေယၢင်ႈၶိုၼ်ႈဢွၼ်တၢင်း ယဝ်ႉၵေႃႈ တိၼ်ၽၢႆႇသၢႆႉၼၼ်ႉ ၸင်ႇတေၶိုၼ်ႈဝၢႆးလင်လႄႈ တေထိင်းတူဝ်ဝႆႉႁႂ်ႈပဵင်းၵၼ်။ ပေႃးယဝ်ႉၵေႃႈ မၼ်းတေဢဝ်မိုဝ်းယုၵ်ႉၶိုၼ်ႈလႄႈ မၢၵ်ႇတႃမၼ်းၼၼ်ႉ တေၸပ်းဝႆႉယူႇတီႈမၢၵ်ႇၼင်လႄႈ ၸင်ႇၵွႆႈတေပိတ်းယူႇယဝ်ႉ။ မိူဝ်ႈၽွင်းယၢမ်းပိတ်းယဝ်ႉၼၼ်ႉၵေႃႈ မိူဝ်ႈၽွင်းတေတူၵ်းမႃး မၼ်းတေဢဝ်ၶႅၼ်လႄႈၵွင်ႈလင်ထိင်းဝႆႉ တေႃႇလႃႇတေဢမ်ႇပဵၼ်သင်လႄႈ မၢၵ်ႇၼင်ၵေႃႈ ၶဝ်ႈဢွၼ်ႇငၢႆႈငၢႆႈလွၼ်ႉလွၼ်ႉယူႇယဝ်ႉ။ မိူဝ်ႈၽွင်းယၢမ်းဢၼ်မႅင်းမူၼ်းၶဝ်မႃးၸပ်းၼိူဝ်ၶျိတ်ႉၼၼ်ႉ ၶဝ်တေၶႆႇသႂ်ႇၶႆႇၶဝ်လႄႈ ပေႃးမၼ်းတႅၵ်ႇမႃးၼၼ်ႉ မၼ်းတေၸီႉလူင်းၵႂႃႇသေ တေပွႆႇၼမ်ႉဢႅတ်ႉသိတ်ႉ ဢၼ်တေယႃႉပႅတ်ႈၶႆမၼ်းၼၼ်ႉယူႇယဝ်ႉ။ ယဝ်ႉၵေႃႈ သင်ၸိူဝ်ႉဝႃႈ ၶဝ်ၶဝ်ႈၵႂႃႇၼမ်ယဝ်ႉၼႆ ၸင်ႇတေႁဵတ်းႁႂ်ႈၶျိတ်ႉၼၼ်ႉ ဢူၼ်ႈလူင်းၵႂႃႇလႄႈ သင်ၸိူဝ်ႉဝႃႈ သူၵိၼ်ၶဝ်ႈမုၼ်းပၢဝ်ႇမုင်ႉၼႆ သင်ၸိူဝ်ႉဝႃႈ သူဢမ်ႇတူၺ်းလီလီလႄႈ ဢမ်ႇၾၢင်ႉမႅၼ်ႈၺႃးၼႆၸိုင် သူတေၸၢင်ႈၵိၼ်ၶဝ်ႈၵႂႃႇၺႃး ဢၼ်ပဵၼ်ၶျိတ်ႉ ဢၼ်မီးၼွၼ်ၼၼ်ႉယူႇယဝ်ႉ။ သင်ၸိူဝ်ႉဝႃႈ မၼ်းၶဝ်ႈၵႂႃႇၼႂ်းတွင်ႉသူၵေႃႈ မၼ်းတေၸၢင်ႈၶူပ်းၼႂ်းတွင်ႉၼႂ်းသႆႈသူလႄႈ သူတေၸပ်းလႆႈယေႃးၵႃႇတၢင်းပဵၼ်လူင်လႄႈ ၶျိတ်ႉၼဝ်ႈၼၼ်ႉၵေႃႈ တေၽိတ်းပၵ်းပိူင်ဝႆႉယူႇယဝ်ႉ။ လႄႈ တိုၵ်ႉမီးၵူၼ်းပၼ်ငိုၼ်းႁူဝ်လၢၼ်ႉတေႃႇလႃႇသေ လၵ်ႉသိုဝ်ႉ တွၼ်ႈတႃႇတေလႆႈၵိၼ်ၶျိတ်ႉၼဝ်ႈၼၼ်ႉယူႇယဝ်ႉ။ သင်ၸိူဝ်ႉဝႃႈ ပီႈၼွင်ႉၶဝ် လႆႈၸႂ်ဝီႇတီႇဢူဝ်ႇၶႃႈၼႆၸိုင် ၼႂ်းဝီႇတီႇဢူဝ်ႇမႂ်ႇမႂ်ႇ ပေႃးတေဢွၵ်ႇမႃးထႅင်ႈၼၼ်ႉ ယႃႇလိုမ်းၵူတ်းလၢႆႉ ၵူတ်းသျႄးပၼ်သေၵမ်းၶႃႈ။ မႂ်ႇသုင်ၶႃႈ။